တီႈၼႂ်းဝဵင်းၼွင်ၶဵဝ်ၼၼ်ႉ ယူႇတီႈၽၢႆႇတပ်ႉသိုၵ်းလွႆလႄႈ သမ်ႉတင်းတပ်ႉသိုၵ်းထၼုၶဝ် လႆႈပွႆႇလုတ်ႈမိုဝ်းပႅတ်ႈတပ်ႉၶဝ် ပဵၼ်တီႈပဵၼ်တီႈ။ မႂ်ႇသုင်တင်းသဵင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇဝၼ်းထီႉ 24 လိူၼ်ၸုၼ်ႇ ပီ 2025 ဝႃႈၸိူင်ႉၼင်ႇၼႆၶႃႈလႄႈ ႁဝ်းၶႃႈၶဝ် ဢွၼ်ၵၼ်မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ ၶၢဝ်ႇငၢဝ်းတၢင်းဝဵင်းၼွင်ၶဵဝ်ၼႆႉ ၽွင်ႈၶႃႈၼေႃႈ။ ဢူးထုၼ်းထုၼ်းၼၢႆႇ ဢၼ်ပဵၼ်ၽူႈၵုမ်းၵမ်တပ်ႉသိုၵ်းထၼု DPLA ၼၼ်ႉ မွၵ်ႇလၢတ်ႈၼႄၵႂႃႇဝႃႈ တီႈၼႂ်းၸႄႈဝဵင်းၼွင်ၶဵဝ်ၼၼ်ႉ ယွၼ်ႉပိူဝ်ႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် ဢဝ်ဢဵၼ်ႁႅင်းၶဝ် တင်းၼမ်တင်းလၢႆ ၸဵမ်ၵၢင်ႁၢဝ် ၸဵမ်ၼိူဝ်လိၼ် ယဝ်ႉၵေႃႈ ၸဵမ်ၵွင်ႈယိုဝ်းၵႆ ၸိူဝ်းၼႆႉၼႆႉ ၶဝ်ႈမႃးႁႅင်းၼႃႇဢလႃးလႄႈ ယူႇတီႈၽၢႆႇတပ်ႉသိုၵ်းထၼုၶဝ်လႄႈသင် ယဝ်ႉၵေႃႈ တပ်ႉသိုၵ်းလွႆ TNLA ၶဝ်လႄႈသင် လႆႈပွႆႇလုတ်ႈမိုဝ်းၵႂႃႇတပ်ႉၶဝ် ပဵၼ်တီႈပဵၼ်တီႈ ဝႃႈၼင်ႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ဝၢၼ်ႈဢွၼ်ႇဝၢၼ်ႈဢဵတ်း ဢၼ်မီးဝႆႉယူႇႁိမ်းၵၢၼ်ႇၸီးၸိူဝ်းၼႆႉ မိူၼ်ၸိူင်ႉၼင်ႇ ၼွင်တေႃးလႄႈ လူင်ဝၢႆလႄႈ လူင်ၸၢမ်လႄႈ ၺၢၼ်ႇတေႃးလႄႈ ၸိူဝ်းၼႆႉၼႆႉ တေလႆႈဝႃႈ ပၢင်တိုၵ်းႁၢဝ်ႈႁႅင်းဝႆႉတႄႉတႄႉဝႃႈ ဝႃႈၼင်ႇၼႆၶႃႈဢေႃႈ။ ၼႃႈတီႈပွတ်းတွၼ်ႈၸိူဝ်းၼႆႉၼႆႉ ပေႃးဝႃႈမိူင်းလႅင်းမႃးၵေႃႈ ပဵၼ်ပၢင်တိုၵ်းသႂ်ႇၵမ်းလဵဝ် ဝႃႈၼင်ႇၼႆၶႃႈဢေႃႈ။ ယူႇတီႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၵေႃႈ လႆႈဢဝ်တင်းႁိူဝ်းဝိၼ် Y-12 ၶဝ်ၸိူဝ်းၼႆႉ သွင်လမ်းၸိူဝ်းၼႆႉသေ မႃးပွႆႇမၢၵ်ႇသႂ်ႇၸိူဝ်းၼႆႉ ဝႃႈၼင်ႇၼႆၶႃႈဢေႃႈ။ ၽူႈဢွၼ်ႁူဝ်တပ်ႉသိုၵ်းထၼု ၸိုဝ်ႈႁွင်ႉဝႃႈ ဢူးထုၼ်းထုၼ်းၼၢႆႇၼၼ်ႉၵူၺ်းၼင်ႇၵဝ်ႇ လႆႈမွၵ်ႇလၢတ်ႈၼႄၵႂႃႇဝႃႈ ပိုၼ်ႉတီႈၸိူဝ်းၼႆႉၼႆႉ ၶဝ်လႆႈပွႆႇလုတ်ႈမိုဝ်းပၼ် တပ်ႉသိုၵ်းၽၢႆႇၵွင်ႇသီႇသိုၵ်းမၢၼ်ႈၵႂႃႇ ဝႃႈၼင်ႇၼႆၶႃႈဢေႃႈ။ တီႈၼႂ်းပွတ်းတွၼ်ႈၸိူဝ်းၼႆႉတႄႉၵေႃႈ တေလႆႈဝႃႈ ၵမ်းၼိုင်ႈ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ဢဝ်လႆႈ မၢင်ၵမ်းမၢင်ၵမ်းၵေႃႈ ၽၢႆႇတပ်ႉသိုၵ်းၸၢဝ်းၶိူဝ်းၶဝ်ၵေႃႈ ဢဝ်လႆႈ ဝႃႈၼင်ႇၼႆၶႃႈဢေႃႈ။ ၸိူင်ႉၼင်ႇ ၼႂ်းၵႄႈပဵၼ်ႇဢူးလုၼ်ႇလႄႈ ယဝ်ႉၵေႃႈ သမ်ႉတင်းသဵၼ်ႈတၢင်းၼွင်ၶဵဝ်ၶဝ်ၸိူဝ်းၼႆႉၵေႃႈ ယူႇတီႈၽၢႆႇတပ်ႉၸုမ်းၸၢဝ်းၶိူဝ်းၶဝ် မိူၼ်ၸိူင်ႉၼင်ႇ တပ်ႉသိုၵ်းလွႆ TNLA လႄႈသင် တပ်ႉသိုၵ်းထၼု DPLA လႄႈသင် သမ်ႉတင်းၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်သေ ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းႁႅင်းဝႆႉထႅင်ႈၽၢႆႇၼိုင်ႈ ဝႃႈၼင်ႇၼႆၶႃႈဢေႃႈ။ ပေႃးၸိူင်ႉၼႆၵေႃႈ ယူႇတီႈတပ်ႉသိုၵ်းလွႆ TNLA ၶဝ်လႄႈသင် တပ်ႉသိုၵ်းထၼု DPLA ၶဝ်လႄႈသင် လႆႈႁပ်ႉၶၢမ်ႇတိုၵ်းတေႃးၸူး ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် တႄႉတႄႉဝႃႈဝႃႈ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 24 လိူၼ်ၸုၼ်ႇ ပီ 2025 ၼႆႉ ယူႇတီႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်သေ လႆႈဢဝ်တင်းႁိူဝ်းဝိၼ်ၶဝ်ၸိူဝ်းၼႆႉၼႆႉ မႃးပွႆႇမၢၵ်ႇသႂ်ႇတီႈ ၼႂ်းဝဵင်းၼွင်ၶဵဝ်ထႅင်ႈၼႆ ၵူၼ်းၼႂ်းပိုၼ်ႉတီႈၶဝ် လႆႈလၢတ်ႈၼႄဝႆႉၼင်ႇၼႆၶႃႈဢေႃႈ။ ဢၼ်ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် ဢဝ်တင်းႁိူဝ်းဝိၼ်ၶဝ်သေ မႃးပွႆႇမၢၵ်ႇသႂ်ႇၼၼ်ႉ မိူဝ်ႈၼႆႉၼႆႉ တေပဵၼ်တီႈၼွင်ဢေႃႈ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈဝႃးၵၢင်ၶမ်ႈသမ်ႉ တေမႃးပွႆႇသႂ်ႇဝဵင်းၼွင်ၶဵဝ် ဝႃႈၼင်ႇၼႆၶႃႈဢေႃႈ။ ၵူၼ်းၼႂ်းပိုၼ်ႉတီႈၶဝ် လႆႈမွၵ်ႇလၢတ်ႈၼႄၵႂႃႇဝႃႈ ဢၼ်ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈ မႃးပွႆႇမၢၵ်ႇသႂ်ႇယူႇတိၵ်းတိၵ်းၼႆႉ တေလႆႈဝႃႈ မီးယူႇ 3 ဝၼ်းယဝ်ႉ ဝႃႈၼင်ႇၼႆၶႃႈဢေႃႈ။ ၽၢႆႇတပ်ႉသိုၵ်းလွႆ TNLA ၶဝ်ၵေႃႈ လႆႈပိုၼ်ၽၢဝ်ႇဢွၵ်ႇၵႂႃႇဝႃႈ တီႈၼႂ်းပွတ်းတွၼ်ႈ ဢၼ်မီးဝႆႉယူႇႁိမ်းၼွင်ၶဵဝ်ၸိူဝ်းၼႆႉၼႆႉ ပေႃးမႃးတူၺ်းတူၺ်း လီငၢမ်းပေႃးၼႆၸိုင် ဝၢၼ်ႈၸဵတ်းဝၢၼ်ႈၸိူဝ်းၼႆႉၼႆႉ တေလႆႈဝႃႈ ပဵၼ်ပၢင်တိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်းဝႆႉၼႆ လႆႈႁူႉၸွမ်းၶၢဝ်ႇငၢဝ်း မီးၼင်ႇၼႆၶႃႈဢေႃႈ။ သိုၵ်းၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် ဢၼ်လုၵ်ႉဢဝ်တီႈတွင်ႇၶမ်း ၶိုၼ်ႈမႃးၸူးတၢင်းၵၢၼ်ႇၸီးၸိူဝ်းၼႆႉၼႆႉ ၶဝ်တေမႃးပဵၼ်ပၢင်တိုၵ်းၵၼ် တီႈမိူၼ်ၸိူင်ႉၼင်ႇ ဝၢၼ်ႈလႅပ်ႈပၢင်ႇၵုင်းၶဝ်လႄႈ တႄႇၵုင်းၶဝ်လႄႈ လူင်ဝၢႆၶဝ်လႄႈ ၸိူဝ်းၼႆႉ ဝႃႈၼင်ႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ဝၢၼ်ႈမႆႉပုၵ်ႇၶဝ်လႄႈ ၶိုၼ်ႈမႃးထႅင်ႈပွတ်းတွၼ်ႈ သဵၼ်ႈတၢင်းၼွင်ၶဵဝ်ၸိူဝ်းၼႆႉလႄႈ မိူၼ်ၸိူင်ႉၼင်ႇ ၺၢၼ်ႇတေႃးလႄႈ သူၺ်ႇတုၼ်းလႄႈ ၸိူဝ်းၼႆႉၵေႃႈ ပဵၼ်ပၢင်တိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်းဝႆႉ ဝႃႈၼင်ႇၼႆၶႃႈဢေႃႈ။ ထႅင်ႈၽၢႆႇၼိုင်ႈတၢင်းၼိုင်ႈ ဢၼ်ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် လုၵ်ႉဢဝ်တီႈတၢင်းပဵၼ်ႇဢူးလုၼ်ႇသေ ၶိုၼ်ႈမႃးၸူးၼွင်ၶဵဝ်ၸိူဝ်းၼၼ်ႉၵေႃႈ လႆႈပဵၼ်ပၢင်တိုၵ်းၵၼ် တင်းတပ်ႉၸုမ်းလုၵ်ႉၽိုၼ်ႉၶဝ် မိူၼ်ၸိူင်ႉၼင်ႇ တပ်ႉသိုၵ်းလွႆ TNLA ၶဝ်လႄႈ သမ်ႉတင်းတပ်ႉသိုၵ်းထၼုၶဝ် မိူၼ်ၸိူင်ႉၼင်ႇ ပွတ်းတွၼ်ႈဝႅတ်ႉဝုၼ်ႇ ဝၢၼ်ႈၽူၺ် မိူၼ်ၸိူင်ႉၼင်ႇ တီႈဝၢၼ်ႈဢုမ်ႇမႆႉတီးလႄႈသင် သုမ်သၢႆႇလႄႈသင် ၸိူဝ်းၼႆႉၵေႃႈ ၶဝ်ပဵၼ်ပၢင်တိုၵ်းၵၼ်ဝႆႉ ဝႃႈၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉ ၵူၼ်းမိူင်းၵေႃႈ လႆႈပႆလႆႈၼီဝႆႉလႄႈ ၶၼ်ၸႂ်ႁင်းၽႂ်ႁင်းမၼ်းသေ ယၢပ်ႇၶဝ်ႈၼမ်ႉတၢင်းၵိၼ်ဝႆႉၼႆ လႆႈႁူႉၸွမ်းၶၢဝ်ႇငၢဝ်း မီးၼင်ႇၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 21 လိူၼ်ၸုၼ်ႇ ပီ 2025 ၼႆႉၵေႃႈ ယူႇတီႈၵူၼ်းမိူင်းၼႂ်းပိုၼ်ႉတီႈ ပဵၼ်ႇဢူးလုၼ်ႇၶဝ် လႆႈမွၵ်ႇလၢတ်ႈၼႄၵႂႃႇဝႃႈ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၼႆႉ လႆႈၽိူမ်ႉထႅမ်ဢဵၼ်ႁႅင်းသိုၵ်းၶဝ်ထႅင်ႈ တင်းၼမ်တင်းလၢႆ မႃးၸူးဝဵင်းၼွင်ၶဵဝ်ၼႆႉ ဝႃႈၼင်ႇၼႆၶႃႈဢေႃႈ။ တေလႆႈဝႃႈ ၼႂ်းပွတ်းတွၼ်ႈၸႄႈဝဵင်းၼွင်ၶဵဝ်ၸိူဝ်းၼႆႉၼႆႉ ပၢင်တိုၵ်းၼႆႉ ၽႄလမ်ၸွတ်ႇၵႂႃႇ ၵူႈတီႈၵူႈၽၢႆႇၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးထတ်းထွင်တူၺ်းၶိုၼ်း လီလီငၢမ်းငၢမ်း ပေႃးၼႆၸိုင် ၼႂ်းဝၼ်းတၢင်းၼႃႈၼၼ်ႉ ယူႇတီႈၽၢႆႇတပ်ႉသိုၵ်းလွႆ TNLA ၶဝ်လႄႈ သမ်ႉတင်းၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် တေလႆႈႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈၽၢႆႇၼိုင်ႈ ယွၼ်ႉပိူဝ်ႈၼႆလႄႈ ၸူဝ်ႈၵႃႈပႆႇထိုင် တီႈပၢင်ၵုမ်ဢၼ်ၼၼ်ႉၼၼ်ႉ ယူႇတီႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၵေႃႈ ၼင်ႇႁိုဝ်တေႁုပ်ႈယိုတ်းဢဝ်လႆႈ ဝဵင်းၼွင်ၶဵဝ်လႆႈၼၼ်ႉ ၶဝ်ၵေႃႈၼႅတ်ႈၶတ်းၸႂ်ဝႆႉ တီႈတေဝၼ်းၶႃႈယဝ်ႉ။ ပေႃးၶႃႈမႃးလဵပ်ႈႁဵၼ်းတူၺ်း လီလီငၢမ်းငၢမ်း ပေႃးၼႆၸိုင် တီႈၼႂ်းၸႄႈဝဵင်းၼွင်ၶဵဝ်ၼႆႉ တွၼ်ႈတႃႇတေၵိုတ်းၸိုတ်းပၢင်တိုၵ်းႁႂ်ႈလႆႈၵႂႃႇ ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇၸႂ်ႈငၢႆႈငၢႆႈၼၼ်ႉၶႃႈယဝ်ႉ။ ၸွမ်းၼင်ႇႁူဝ်ၶေႃႈၶၢဝ်ႇ ဢၼ်မီးဝႆႉဝႃႈ တီႈၼႂ်းပွတ်းတွၼ်ႈၸႄႈဝဵင်းၼွင်ၶဵဝ် ၸိူဝ်းၼႆႉၼႆႉ ယူႇတီႈၽၢႆႇတပ်ႉၸုမ်းလုၵ်ႉၽိုၼ်ႉၶဝ် လႆႈထွႆထွၼ်ပၼ် ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် ပဵၼ်တီႈပဵၼ်တီႈၼႆၼၼ်ႉ တေသုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ လိုၼ်းသုတ်း ယွၼ်းသူးႁႂ်ႈ ၽူႈပႂ်ႉႁပ်ႉထွမ်ႇၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။